မႂ်ႇသုင်ၶႃႈ မႂ်ႇသုင်ယၢမ်းၼႂ်ၸဝ်ႉ မႃးႁူပ်ႉထူပ်းၺႃးၶႃႈႁဝ်း ၸၢႆးဝၼ်း ၼႂ်းဝၼ်းထီႉ 10 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း တီႈထဵင်သူၼ် တီႈထဵင်ၼႂ်းသူၼ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈမီးၶၢဝ်ႇဢၼ်လီလမ်ႇလွင်ႈ လႄႈ ဢၼ်တီႈၶႃႈၵူၼ်းမိူင်းႁဝ်းၶႃႈ လၢတ်ႈမႃးလႄႈ ၸွမ်းၼင်ႇဢၼ်ပိူင်ပဵၼ် ၼႂ်းၸႄႈဝဵင်းၵေးသီး လႄႈ ၸႄႈဝဵင်းလၢႆးၶႃႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဵတ်းသင်လႄႈ သမ်ႉဝႃႈ ၽၵ်းၵႃႈၵူၼ်းမိူင်းႁဝ်းၶႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်တၢၼ်ႇႁိုဝ်ၼႆ SSPP ၼၼ်ႉ ပႆႇႁၼ်ၸႂ် လႄႈ ပႆႇဢီးလူၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႃးလႃး ၼႆၶႃႈၼေႃႈ။ ၵွပ်ႈဝႃႈ မိူဝ်ႈၼႆႉၵေႃႈ သဵင်တေပဵၼ်ႇပႆႇလႅၵ်ႈလၢႆႈၵႂႃႇဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ပၢႆးယူႇလီဢမ်ႇပေႃးၶႅမ်ႉလႅပ်ႈလႄႈ ၼႆၶႃႈၼေႃႈ။ ပေႃးယၢမ်းၽူၼ်ဢိတ်းဢွတ်းၵေႃႈ သမ်ႉပဵၼ်ၶႆႈပဵၼ်ဝတ်းတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢသၢၵ်ႈယႂ်ႇယဝ်ႉလႄႈ ရၢင်ႇၵၢႆးႁဝ်းၵေႃႈ တေဢမ်ႇပေႃးၶႅင်ႁႅင်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ တေဢဝ်မႃးၼႂ်းၸႄႈဝဵင်းၵေးသီး ဢွၼ်တၢင်းၵွၼ်ႇၶႃႈၼေႃႈ။ ၼႂ်းၸႄႈဝဵင်းၵေးသီး ၼႂ်းၸႄႈဝဵင်းၵေးသီးၼႆႉၼႆၶႃႈၼေႃႈ။ ၼႂ်းၸႄႈဝဵင်းၵေးသီး မိူဝ်ႈဝႃးၼႂ်းဝၼ်းထီႉ 9 11 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ၸုမ်းၵျႃႇၽႅၼ်ႉၼႆၶႃႈၼေႃႈ လုၵ်ႉပွတ်းၸၢၼ်း လုၵ်ႉပွတ်းၸၢၼ်း ႁိုဝ်ဢမ်ႇၼၼ် လုၵ်ႉတၢင်းပွတ်းသၼဵၼ်း ယၢႆႉၶိုၼ်ႈမိူဝ်းထႅင်ႈ ၵႂႃႇတၢင်းမိူင်းသွင် ၼွင်တဝ်းၼႆႉထႅင်ႈ တႃႇၵႃးလူင် 12 လမ်းၼႆၶႃႈၼေႃႈ။ ဢၼ်ၼႆႉတႄႉ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပွတ်းၼႆႉဝႃႈ ဢမ်ႇမီး ဢမ်ႇၸႂ်ႈၼႃႈတီႈ SSPP ႁဝ်းၶႃႈၵုမ်းၵမ်လႄႈ ဢမ်ႇၸႂ်ႈသိုၵ်းၶူဝ်းၶဵဝ်ႁဝ်းၶႃႈၵုမ်းၵမ် တေပဵၼ်သိုၵ်းပျီႇသူႉၸိတ်ႉ မူႇသိူဝ်းႁိုဝ်ၼႆတႄႉ ၶႃႈၵေႃႈဢမ်ႇႁူႉတႅတ်ႈတေႃးၶႃႈၼေႃႈ။ လွင်ႈတၢင်းၸိူဝ်းၼႆႉတႄႉ ၵွပ်ႈပိူဝ်ႈဝႃႈ ပေႃးပဵၼ်ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်တႄႉ တိုၵ်ႉႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇၵႂႃႇဝႆႉၵူၺ်း တေဢမ်ႇမီးၸုမ်းၵျႃႇၽႅၼ်ႉ ၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်ၼႆ ပွတ်းတွၼ်ႈၼႆႉၼႆ တေဢမ်ႇၸႂ်ႈၼႃႈတီႈ SSPP ႁဝ်းၶႃႈၵုမ်းၵမ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်းၵေႃႈ ပဵၼ်ဢၼ်ၵူၼ်းသမ်ႉ လၢတ်ႈသိုဝ်ႈ ႁဵတ်းတႄႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်တီႈပၼ်ၶၢဝ်ႇမႃးၼႆႉၵေႃႈ ၵွပ်ႈသင်ၼႆ ပဵၼ်ၵေႃႉဢၼ်ဢဝ်ႁူမ်ႇလူမ်ႈ တေဢဝ် သၼဵၼ်း တၢင်းပၢင်ႁူႉၼႆၶႃႈၼေႃႈ။ ဢဝ်ႁူမ်ႇလူမ်ႈ တေဢဝ်တၢင်းသၼဵၼ်းပၢင်ႁူႉ ၶိုၼ်ႈမိူဝ်းထိုင်တၢင်းၸႄႈဝဵင်းၵေးသီးၼႆႉ ၸႂ်ႉၶၢဝ်းတၢင်းၵေႃႈ ဢမ်ႇပေႃးႁိုင်ၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ဢမ်ႇထိုင် 2 ဝၼ်းၼႆၶႃႈ။ ဢၼ်ၼၼ်ႉတႄႉၵေႃႈ ဢမ်ႇလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇလၢတ်ႈသိုဝ်ႈသိုဝ်ႈ ၵွပ်ႈပိူဝ်ႈသင်ၼႆ မၼ်းတေၵႂႃႇတုမ်ႉတိူဝ်ႉၵေႃႉဢၼ်ဢဝ်ႁူမ်ႇလူမ်ႈၼႆ ၸွမ်းသူင်ႇပၼ်ၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ဢဝ်ၶိုၼ်ႈၵႂႃႇတႃႇၵႃးလူင် 12 လမ်း ယဝ်ႉၵေႃႈ ဢဝ်မိူဝ်းပူၼ်ႉၶဝ်ႈၸႄႈဝဵင်းၵေးသီး ၵႂႃႇၽၢႆႇဢွၵ်ႇဝဵင်းၵေးသီးၼၼ်ႉ ယၢၼ်ၵႆၵၼ်တင်းၸႄႈဝဵင်းၵေးသီး မွၵ်ႈ 2 လၵ်းၼႆၶႃႈၼေႃႈ။ ဢၼ်ၼႆႉတႄႉ ပီႈၼွင်ႉၵေးသီးႁဝ်းၶႃႈ တေႁူႉလီသေပိူၼ်ႈၼႆၶႃႈၼေႃႈ၊ တေႁူႉလီသေပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈၸၢႆးဝၼ်း ပဵၼ်ၵူၼ်းဢွၵ်ႇၶၢဝ်ႇတႄႉၵေႃႈ တေဢမ်ႇႁူႉသဵၼ်ႈတၢင်းသၢႆတၢင်းပွတ်းၼႆႉၼႆၶႃႈၼေႃႈ။ ၵူၺ်းၵႃႈ ၸုမ်းၵျႃႇၽႅၼ်ႉၼႆႉ လုၵ်ႉတီႈလႂ်မႃးလႃႇၼႆ ဢမ်ႇႁူႉၶႃႈၼႃႇ။ ဢၼ်တီႈၶိုၼ်ႈမႃးတၢင်းပၢင်ႁူႉ ၼႂ်းၸႄႈဝဵင်းပၢင်လူင် တၢင်းထုင်ႉသၼဵၼ်းၼၼ်ႉၵေႃႈ တိုၵ်ႉမီးမႃးယူႇတိၵ်းတိၵ်း။ ႁဵတ်းၸိူင်ႉၼႆလႄႈ တေလုၵ်ႉတၢင်းလႂ်မႃးတႄႉၵေႃႈ ဢမ်ႇႁူႉၶႃႈ။ လွင်ႈတၢင်းဢၼ်တႅတ်ႈတေႃးတႄႉ ဝၢႆးလိုၼ်းမႃး ၸွင်ႇၵႆႉၶိုၼ်းပွင်ႇပၼ်ပီႈထႅင်ႈၵမ်းၼိုင်ႈၶႃႈၼႃႇ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းပၢင်လူင် ထုင်ႉပူင်း ပွတ်းလွၵ်ႉၸွၵ်ႉ ၸႄႈဝဵင်းလွၵ်ႉၸွၵ်ႉ ပၢင်လူင် သၼဵၼ်း ၸႃႉၵႂႃႇ ၶိုၼ်ႈမိူဝ်းၵႂႃႇ လၢႆးၶႃႈ မိူင်းၵိုင် မိူင်းၼွင် ၵေးသီး မိူင်းသူႈ ဝၢၼ်ႈႁႆး ၸႃႉၵႂႃႇ ၸိူဝ်းၼႆႉ တေပဵၼ်ၼႂ်းၼႃႈတီႈၽႂ်ၵုမ်းၵမ်ၶႃႈၼၼ်ႉ။ လိၵ်ႈပိုၼ်ၽၢဝ်ႇ ဢၼ် SSPP ဢၼ်ၸဝ်ႈသိုၵ်းလူင်ၶိူဝ်းတႆးႁဝ်းၶႃႈ ဢၼ်ၸဝ်ႈသိုၵ်းလူင်ၶိူဝ်းတႆးႁဝ်းၶႃႈ တႅမ်ႈတၢင်ႇပိုၼ်ၽၢဝ်ႇဝႆႉဝႃႈ ၼႂ်းၼႃႈတီႈဢုပ်ႉပိူင်ႇၵုမ်းၵမ် ၵူႈၸႄႈဝဵင်း ၵူႈၼႃႈတီႈ တေဢမ်ႇမီးၸုမ်းၵျႃႇၽႅၼ်ႉၼႆ ဝႃႈလႃႈၵေႃႈ ၸဝ်ႈႁဝ်းၶဝ် ဢမ်ႇလႆႈယူႇယဝ်ႉၶႃႈႁႃႉ ၼႂ်းၸႄႈဝဵင်းၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇၸႂ်ႈၵူၼ်းဢဝ်ႁူမ်ႇလူမ်ႈၼႆၵေႃႈ တေဢမ်ႇႁူႉတႅတ်ႈတေႃးၶႃႈ။ ပေႃးပဵၼ်ၵူၼ်းဢဝ်ႁူမ်ႇလူမ်ႈၼႆၵေႃႈ မၼ်းတေပၼ်ၶၢဝ်ႇတႅတ်ႈတေႃးဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း ပေႃးၼႆၸိုင် တႅမ်ႈပိုၼ်ၽၢဝ်ႇပဵၼ်ၽိုၼ်လိၵ်ႈ ၵူၺ်းၵႃႈ ပၢၵ်ႇထိုဝ်သိၼ် မိုဝ်းထိုဝ်သၢၵ်ႇ ပၢၵ်ႇထိုဝ်သိၼ် ဢၼ်ဝႃႈၼၼ်ႉ မိုဝ်းသူၸဝ်ႈတႄႉထိုဝ်သၢၵ်ႇ ပေႃးဢမ်ႇထိုဝ်သၢၵ်ႇၵေႃႈ ႁူႉတေဢမ်ႇလႆႈၵိၼ်။ ပၢၵ်ႇထိုဝ်သိၼ် ဢၼ်ဝႃႈၼၼ်ႉ သမ်ႉတေပဵၼ် ၽိတ်းသိၼ်ႁႃႈၶႃႈဢေႃႈ ၼႃႇ။ ၽိတ်းသိၼ်ႁႃႈ ၽိတ်းသိၼ်ႁႃႈၼႆႉ ၶေႃႈၵႃႇမေႇႁိုဝ် ဢမ်ႇၸႂ်ႈၶေႃႈၵႃႇမေႇၶႃႈၼေႃႈ။ ပေႃးႁဝ်းၶႃႈမႃးဝႃႈၸိူင်ႉၼႆ ၼႂ်းမုၵ်ႉၸုမ်း SSPP ၶႃႈ ဢဝ်ၼႂ်းသိၼ်ၶေႃႈႁႃႈၼႆႉ ဢမ်ႇႁဵတ်းၸွမ်းလႆႈသေလွင်ႈ ၵူၺ်းၵႃႈသမ်ႉပဵၼ်ဢၼ် ယႃႉလွၵ်ႇလႅၼ် ပေႃႈမႄႈပီႈၼွင်ႉၵူႈၸၢဝ်းၶိူဝ်းၵူႈလွင်ႈ။ ၼႂ်းဝၼ်းမိူဝ်ႈၼႆႉ ၸိုဝ်ႈသဵင်လႆႈၼဝ်ႈယဝ်ႉ တႃႇတေၶဝ်ႈလွင်ႈတၢင်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း တေယုမ်ႇၸႂ်ထႅင်ႈၼၼ်ႉၼႆ တေႁဵတ်းၸိူင်ႉႁိုဝ်ၶႃႈ။ တေလႆႈယၢင်ႈၵႂႃႇၸွမ်းဢၼ် သၽႃႇဝမေႃလႅၼ်ၼၼ်ႉထႅင်ႈၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ၸႂ်ႈဝႃႈ မႂ်းဢမ်ႇႁူႉလွင်ႈတႅတ်ႈတေႃးၼၼ်ႉ မႂ်းယႃႇပေဢွၵ်ႇမႃးလၢတ်ႈၼႄႇ။ ဢၼ်လိၵ်ႈပိုၼ်ၽၢဝ်ႇ ဢၼ်သူလၢတ်ႈဢွၵ်ႇမႃးၸိူဝ်းၼၼ်ႉ မၼ်းတႅတ်ႈတေႃးလီၼႃႇယဝ်ႉၶႃႈ။ ၵွပ်ႈပိူဝ်ႈမၼ်းတႅတ်ႈတေႃး လိၵ်ႈပိုၼ်ၽၢဝ်ႇၼၼ်ႉ သူလႅၼ်ၵူၼ်းမိူင်းတင်းပိုၵ်းယဝ်ႉၶႃႈ ၼႃႇ။ ပေႃးလိၵ်ႈပိုၼ်ၽၢဝ်ႇဢၼ်ၼႆႉ ပေႃးဝႃႈမၼ်းလႅၼ်ၵူၼ်းမိူင်းတင်းပိုၵ်းၼႆ ၼႂ်းၵူၼ်းၼႂ်းတပ်ႉသိုၵ်းသူၸဝ်ႈၼၼ်ႉ သူလႆႈလွၵ်ႇလႅၼ်ပႃးလုၵ်ႈၼွင်ႉတပႄးသူလႄႈ ၸင်ႇလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉၶႃႈဢေႃႈ ၼႃႇ။ ၸင်ႇလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇဢၼ်ၼႆႉ မၼ်းတေမီးဝႆႉ ၸဝ်ႈသိုၵ်းလူင် ၸဝ်ႈသိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ဢၼ်ၼႆႉတႄႉ ပေႃးဝႃႈတေမီးတပ်ႉသိုၵ်းလႂ်တပ်ႉသိုၵ်းၼိုင်ႈ ပေႃးဝႃႈၵူၼ်းသိုၵ်းတႅင်ႇတင်ႈၶိုၼ်ႈမႃးယဝ်ႉၼႆ ၼႂ်းၸုမ်းသိုၵ်းဝႃႉ UWSA တေမီးၶေႃႈၸီႉသင်ႇ ယႃႉၸိုဝ်ႈသဵင်ၵမ်းသိုဝ်ႈၶႃႈ။ ယႃႉၸိုဝ်ႈသဵင်ၸိူင်ႉႁိုဝ်လႃႇၼႆ ၼႂ်းၸဝ်ႈသိုၵ်းလူင်ၶိူဝ်းတႆးႁဝ်းၶႃႈၼႆႉ ထုၵ်ႇယႃႉၸိုဝ်ႈသဵင်ႁဝ်းၶႃႈၵမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ပိုၼ်ၽၢဝ်ႇဢွၵ်ႇၵႂႃႇ သမ်ႉလူင်းၸိုဝ်ႈၸဝ်ႈႁဝ်း ၵူၺ်းၵႃႈ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉ သမ်ႉပဵၼ်တႆးႁဝ်းလႄႈ ၸုမ်းသိုၵ်းဝႃႉ ဢဝ်ႁူမ်ႇလူမ်ႈ တႃႇတေယၢႆႉၸုမ်းၵျႃႇၽႅၼ်ႉၼၼ်ႉ ႁႂ်ႈမိူဝ်းၸမ်ၵႂႃႇဝၢၼ်ႈသၢင်း ပၢင်သၢင်း ၵူၺ်းၵႃႈ သမ်ႉဢမ်ႇဢဝ်ၶဝ်ႈဝဵင်းပၢင်သၢင်း တႃႇတေလွၵ်ႇတႃၶႄႇလႄႈ တႃႇတေယႃႉႁႂ်ႈၸိုဝ်ႈသဵင်တပ်ႉသိုၵ်း SSPP ဝၢၼ်ႈႁႆး ၼဝ်ႈသေ မီးၸႂ်ပႅင်းၸင်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တပ်ႉသိုၵ်း RCSS ႁဝ်းၶႃႈၼၼ်ႉၼႆ SSPP ႁဝ်းၶႃႈ ပႆႇပွင်ႇၸႂ်ၶႃႈႁႃႉ လွင်ႈၼႆႉ။ ပႆႇပွင်ႇၸႂ်ၶႃႈႁႃႉ လွင်ႈၼႆႉ။ ၵွပ်ႈပိူဝ်ႈဝႃႈ သူၸဝ်ႈၼၢၼ်းပွင်ႇၸႂ်ၼၼ်ႉၶႃႈယဝ်ႉ။ ဝၢၼ်ႈမိူင်းႁဝ်းၶႃႈ ပေႃးလႆႈယွၵ်းယွႆးၵွႆၽီၵႂႃႇ ႁဵတ်းၼႆယူႇ ၵူႈဝၼ်းဝၼ်းၼႆႉ။ ၵဝ်ၶႃႈယုမ်ႇယမ်ဝႃႈ သူၸဝ်ႈဢမ်ႇႁူႉတႄႉဢမ်ႇၸႂ်ႈ၊ ၵူၺ်းၵႃႈ လုၵ်ႈမေးသူၸဝ်ႈ ယူႇဝႆႉၼႂ်းမိုဝ်းပိူၼ်ႈႁေ ဢမ်ႇၸၢင်ႈတူင်ႉၼိုင်တႄႉတႄႉလႄႈ တေလႆႈပဵၼ်ၵၢၼ်လွၵ်ႇလႅၼ် ပႅတ်ႉၵဝ်း ႁဵတ်းၸိူင်ႉၼၼ်ၵႂႃႇတိၵ်းတိၵ်းၶႃႈၼႃႈ။ တေလႆႈပဵၼ်ၽႅၼ်ၵၢၼ် လွၵ်ႇလႅၼ်ပႅတ်ႉၵဝ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၵႂႃႇႁဵတ်းၼၼ်တိၵ်းတိၵ်းၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ သူၸဝ်ႈၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉဢိူဝ်ႈ ၶႂ်ႈၼႄဢိူဝ်ႈၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်မႃးလွင်ႈတႄႉလႄႈ ႁဝ်းၶႃႈၸင်ႇလၢတ်ႈၸွမ်းတၢင်းမၼ်းၵူၺ်း။ ၼႂ်းဝၼ်းၼႆႉ ပဵၼ်ဝၼ်းၵမ်းလိုၼ်းသုတ်း ဢၼ် SSPP ႁဝ်းၶႃႈ ပိုၼ်ၽၢဝ်ႇဝႃႈ ၼႂ်းၼႃႈတီႈၵူႈၼႃႈတီႈ ဢၼ် SSPP ႁဝ်းၶႃႈ ၵူႈၵမ် တေဢမ်ႇမီးၸုမ်းၵျႃႇၽႅၼ်ႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၵျႃႇၽႅၼ်ႉပၢႆႈတီႈ KK ပၢၵ်ႉ မိူင်းယၢင်းလႅင် သမ်ႉဢဝ်ၶဝ်ႈမႃးၶိုၼ်းၼႂ်းမိူင်းတႆး သမ်ႉဢဝ်ၶဝ်ႈမႃးၼႂ်းတပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈလႃႇၼႆ ဢၼ်ၼႆႉၵေႃႈ တေႃႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တေႃႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပေႃးတႅၵ်ႇလႅင်းဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၶႃႈၼႃႈ။ ၵမ်းၼႆႉၵေႃႈ တေတေႃႇမႃးထႅင်ႈ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးမႃး ဢေႃႈၶႃႈ ဢၼ်ၼႆႉၵေႃႈမီးမႃးထႅင်ႈ ၼႂ်းၸႄႈဝဵင်းလၢႆးၶႃႈၼႆၶႃႈၼႃႈၼေႃႈ။ ၼႂ်းၸႄႈဝဵင်းလၢႆးၶႃႈၼႆႉၵေႃႈ တေမီးမႃးထႅင်ႈ ဢၼ်ၸုမ်းပျီႇသူႉၸိတ်ႉၵႂႃႇယႃႉႁူဝ်ႉလႄႈ လွင်ႈသိုၵ်း SSPP ဢွၼ်ႁူဝ် တႃႇတေၸတ်းႁဵတ်းပွႆးပီမႂ်ႇတႆး ၼႂ်းၸႄႈဝဵင်းလၢႆးၶႃႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ၼႂ်းၶၢဝ်းတၢင်း ပၢႆပီ 2025 လႄႈ တေယဵပ်ႇၶဝ်ႈတူၼ်ႈပီ 2026 ၼၼ်ႉ ပီၼႆႉ SSPP ၼႆၶႃႈၼေႃႈ ယွၼ်းၼွမ်းၶႃႈ တေၸတ်းႁဵတ်းပွႆးပီမႂ်ႇတႆး ၼႂ်းၸႄႈဝဵင်းလၢႆးၶႃႈ။ တႆးၼႂ်းဝဵင်းလၢႆးၶႃႈ ၶႃႈဝႃႈ ႁႂ်ႈၼႂ်းဝဵင်းလၢႆးၶႃႈ ၸွႆႈသႂ်ႇငိုၼ်းပွႆး တႃႇၸတ်းႁဵတ်းပွႆးပီမႂ်ႇတႆး 40 သႅၼ် 40 သႅၼ် မႃးႁဵတ်းပၢင်ၵုမ် တီႈၵျွင်းႁေႃၶမ်း ဝဵင်းလၢႆးၶႃႈ 2 ဝၼ်း။ မိူဝ်ႈၼႆႉ ႁႂ်ႈမီးပႃႈၼူၵ်ႉတူဝ်ၼိုင်ႈ ၼိုင်ႈဝၢၼ်ႈၼိုင်ႈတူဝ် ၼၢင်းယိင်း မႃးၵႂႃႇ မႃးၵႃႈပႂ်ႉႁပ်ႉၸဵင် ပီမႂ်ႇ ပီမႂ်ႇ ၵူႈပွၵ်ႉ ၵူႈပွၵ်ႉ ႁႂ်ႈၼုင်ႈၶူဝ်းမိူၼ်ၵၼ် မႃးၵႃႈ။ ၸၼ်ၼႃႇပီၼႆႉ ၼႂ်းပီၼႆႉ ၵႃႈၶူဝ်းၵေႃႈ တေလႆႈသိုဝ်ႉပၼ် တေလႆႈသိုဝ်ႉသႂ်ႇပၼ် ယူႇဝႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢထမ်ႇမတဵၵ်းတဵင်ၶႃႈယူႇ ၸဝ်ႈၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၸႂ်ၸတ်းႁဵတ်းၼႆႉ ပဵၼ် ႁဝ်းၵေႃႈဢွၼ်ႁူဝ်ထူဝ်းၼႃႈ ၵူၺ်းၵႃႈ ဢဝ်ၸိုဝ်ႈသဵင်ႁဝ်းဢွၵ်ႇ သမ်ႉငိုၼ်းၼၼ်ႉ သမ်ႉၵႂႃႇၸူၵ်းထွင်ပိူၼ်ႈ။ ဢၼ်ၼႆႉၵေႃႈ ဢမ်ႇပေႃးထုၵ်ႇလီ ႁဵတ်းၼင်ႇၵဝ်ႇၶႃႈယူႇ ၸဝ်ႈၶဝ်။ ပေႃးဝႃႈ ဢမ်ႇၸႂ်ႈၶူဝ်းၶဵဝ်ၵေႃႈ ဢွၼ်ႁူဝ်ထူဝ်းၼႃႈလႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸုမ်းႁူမ်ႈပွင် ပီႈၼွင်ႉ ၸႄႈဝဵင်းလၢႆးၶႃႈၶဝ် ႁဵတ်းပွႆးပီမႂ်ႇတႆးၼႆၼၼ်ႉၸိုင် တေပဵၼ်ၸိူင်ႉႁိုဝ်ၼႆ ႁဝ်းၼႅတ်ႉၵေႃႈ ဢမ်ႇပေႃးၶႅမ်ႉၼႆၶႃႈၼေႃႈ၊ မၼ်းတေၶၢတ်ႇဢိတ်းၼိုင်ႈ။ ယွၼ်းၼွမ်းၶႃႈၼေႃႈ။ ၵေႃႉဢၼ် ၵေႃႉမႃးႁေႃး ပဵၼ်ၸဝ်ႈၸႄႈဝဵင်း ၸၢႆးထုၼ်းဢူး၊ ၸဝ်ႈၸႄႈဝဵင်း ၸၢႆးထုၼ်းဢူး ၼႆၶႃႈၼေႃႈ။ ဢၼ်မႃးႁဵတ်းပၢင်ၵုမ် တီႈၵျွင်းႁေႃ ဝဵင်းလၢႆးၶႃႈ တႃႇၶၢဝ်းတၢင်း 2 ဝၼ်း။ ဢၼ်ၼႆႉၵေႃႈ ပွင်ႇဝႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉ ဢမ်ႇၵုမ်းၵမ်ၵၼ်လႆႈလႄႈ လွင်ႈဝၵ်ႉၶၢၼ်းၸိူဝ်းၼႆႉၼႆႉ သမ်ႉဢဝ်ၸိုဝ်ႈသဵင်မုၵ်ႉၸုမ်းတူဝ်ၸဝ်ႈၵဝ်ႇဢွၵ်ႇ။ ၵူၺ်းၵႃႈ ဢၼ်ၸူၵ်းထွင်ႁေ တႃႇတေၸႂ်ႉငိုၼ်းၸၢႆႇၼၼ်ႉ သမ်ႉပဵၼ်ငိုၼ်းၵူၼ်းမိူင်း ဢၼ်ၼႆႉၶႃႈ။ ဢၼ်လႆႈဝၵ်ႉလႆႈၶၢၼ်း လွင်ႈၵႃႈၼူၵ်ႉၵႃႈတူဝ်ၸိူဝ်းၼႆႉၵေႃႈ မၼ်းဢမ်ႇလွႆး မၼ်းဢမ်ႇလႆႈမီး။ ပေႃးဝႃႈ ၵူၼ်းမိူင်းတဵမ်ၸႂ်ၼႆ ဢမ်ႇလူဝ်ႇလႆႈမၵ်းၶၢၼ်း ဢမ်ႇလူဝ်ႇလႆႈႁွင်ႉသေႃႇပဝ်ႇ ဢမ်ႇလႆႈၵႂႃႇတဵၵ်းတဵင်ႁႂ်ႈပိူၼ်ႈမႃး။ ပေႃးဝႃႈ သူၸဝ်ႈႁဵတ်းလီပေႃးၼႆၸိုင် ပေႃးထိုင်ဝၼ်းၼၼ်ႉမႃး သူၸဝ်ႈတိုၼ်းတေလႆႈႁၼ် လွင်ႈဢၼ်ၵူၼ်းမိူင်းၵမ်ႉထႅမ်လႄႈပၼ်ႁႅင်းၼၼ်ႉ။ ၵူၺ်းၵႃႈ သူၸဝ်ႈၵေႃႈတေႁူႉတူဝ်ယူႇဝႃႈ ၵူၼ်းမိူင်းဢမ်ႇၵမ်ႉထႅမ်ပၼ်ႁႅင်းလႄႈ ပေႃးဢမ်ႇမၵ်းၶၢၼ်းဢဝ်ၸိူင်ႉၼၼ် ပေႃးဢမ်ႇမၵ်းၶၢၼ်းဢဝ်ၸိူင်ႉၼၼ် တေဢမ်ႇမီးၵူၼ်းၶဝ်ႈႁူမ်ႈလႄႈ တေဢမ်ႇမီးၵူၼ်းမႃးပျႃးၵႃႈၼူၵ်ႉၵႃႈတူဝ်ပၼ်လႄႈ သူၸဝ်ႈၸင်ႇလႆႈ ဢထမ်ႇမတဵၵ်းတဵင်မၵ်းၶၢၼ်းၸိူင်ႉၼၼ်မႃးၶဝ်။ လွင်ႈတၢင်းၸိူဝ်းၼႆႉ ၽႂ်ၵေႃႈႁူႉတူဝ်ၽႂ်လီယူႇ။ ၵူၺ်းၵႃႈဝႃႈ သူၸဝ်ႈႁူႉတူဝ်သူၸဝ်ႈလီယူႇ၊ ၵူၺ်းၵႃႈ တိုၵ်ႉၶႂ်ႈၶိၼ်ႁဵတ်းၼၼ်ႉၼႃႇၼေႃႈ၊ တိုၵ်ႉၶႂ်ႈၶိၼ်ပဵၼ်ၶုၼ်ၵူၼ်းမိူင်းယူႇၼၼ်ႉၶႃႈၼႃႇ။ မၼ်းသမ်ႉယွၼ်းငိုၼ်း ၵႃႈၸၢင်ႈသိုၵ်း သမ်ႉမႃးထႅင်ႈလွင်ႈၵဵပ်းသိုၵ်း။ ဢၼ်ၼႆႉၵေႃႈ ပဵၼ်ၸုမ်းသိုၵ်း SSPP ၶႃႈထႅင်ႈ။ ဢၼ်ၼႆႉ ယွၼ်းၵူၼ်းဢမ်ႇလႆႈ သမ်ႉဢဝ်ငိုၼ်းၵႃႈၸၢင်ႈသိုၵ်းထႅင်ႈ။ မၼ်းသမ်ႉယွၼ်းငိုၼ်းၵႃႈၸၢင်ႈသိုၵ်းမၼ်း ၼိုင်ႈပွၵ်ႈ ၼိုင်ႈလိူၼ် 32 သႅၼ် ပႆႇဝႃႈ ၵႃႈၵူႈလွင်ႈ ၵႃႈၸၢင်ႈသိုၵ်း ၼိုင်ႈလိူၼ် 32 သႅၼ် ပႆႇဝႃႈ ၵႃႈၶဝ်ႈ ၵူႈလွင်ႈလွင်ႈ ၵွႆလီၼႃႇယဝ်ႉ ၵွႆလီၼႃႇယဝ်ႉ ၸၢႆးဝၼ်း မိူင်းတႆးႁဝ်းၼႆႉ ပေႃးတိုၵ်ႉမီးၸိုဝ်ႈဝႃႈ တပ်ႉသိုၵ်းဝၢၼ်ႈႁႆးၼႆႉ ၵူၼ်းမိူင်းတႆး ဢမ်ႇၵွတ်ႇၽၢၼ် ဢမ်ႇတၢႆ တေႁိုဝ်ႁိုဝ်ယူႇလႆႈ။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈတႄႉ ၼႂ်းၸႄႈဝဵင်းလၢႆးၶႃႈၼႆႉ ဢမ်ႇယၢမ်ႈမီးသိုၵ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ မီးသိုၵ်းၵူၼ်းမိူင်းလႄႈ ဢမ်ႇမီးလွင်ႈတဵၵ်းတဵင် တၢၼ်ႇၼႆႉသေပွၵ်ႈ။ ၽိူဝ်ႇ SSPP လႄႈ ၸုမ်းသိုၵ်းဝႃႉ UWSA မႃး ၵူၼ်းမိူင်း ပွင်ႉၶၢင်ႈ ႁၢဝ်ႈႁႅင်းၼႃႇယဝ်ႉ။ တူၵ်းၵိၼ်း ဢၼ်ပၢႆႈၵေႃႈပၢႆႈ ဢၼ်ၶၢႆႉၵေႃႈၶၢႆႉ ၼမ်မႃးၵူႈဝၼ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ SSPP ၸွင်ႇပွင်ႇၸႂ်ၶႃႈၼႄႇ လွင်ႈၼႆႉ။ ၵူၼ်းမိူင်းႁၵ်ႉၶႃႈ ၵူၼ်းမိူင်းၸင်းၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးသူၸဝ်ႈၵူဝ်ၵေႃႈ ၶႃႈလၢတ်ႈၶၢဝ်ႇလွင်ႈသူၼႆႉ ႁဵတ်းၸွမ်းၼင်ႇၵၢင်ၸႂ်ၵူၼ်းမိူင်း ၶႂ်ႈပဵၼ်ၽွင်ႈၶႃႈ။ ယဝ်ႉၵေႃႈ တေႃႇမႃးထႅင်ႈ လွင်ႈဢၼ်ၸုမ်းပျီႇတူႉၸိတ်ႉ တပ်ႉၸုမ်း 758 ယႃႉႁူဝ်ႉၼၼ်ႉၼႆ ပဵၼ်လွင်ႈဢၼ်ဢမ်ႇပွင်ႇၸႂ်ၵၼ်လႄႈ လႆႈၵိူတ်ႇၶိုၼ်ႈမႃးၼႆၶႃႈၼေႃႈ။ တီႈဢၼ်တီႈၸုမ်းသိုၵ်းပျီႇတူႉၸိတ်ႉ ႁိုဝ် လုၵ်ႈၸၢႆးၸဝ်ႈတေႃးၼႃႉ လႆႈၵႂႃႇယႃႉႁူဝ်ႉၼၼ်ႉ မၼ်းပဵၼ်လွင်ႈဢမ်ႇပွင်ႇၸႂ်ၵၼ်ႁေလႄႈ လႆႈပဵၼ်မႃး။ ၵွပ်ႈပိူဝ်ႈဝႃႈ ပွႆးယုင်ႈ သိုဝ်ႉၶဝ်ႈၵၢပ်ႇဢၼ်ၼႆႉ မိူဝ်ႈဢွၼ်တၢင်းၼၼ်ႉ သမ်ႉမီးၸုမ်းပျီႇတူႉၸိတ်ႉၵေႃႉၵဝ်ႇ ဢမ်ႇႁူႉၸၵ်းၸိုဝ်ႈ ၽႂ်ၶၢႆပၼ်ၶဝ်လႄႈ ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးၸဝ်ႈတေႃးၼႃႉ ၸၢႆးသိူင်းၼႆႉ ဢမ်ႇႁူႉသေ လႆႈၵႂႃႇယႃႉႁူဝ်ႉ ၵွပ်ႈပိူဝ်ႈဝႃႈ ဢမ်ႇႁူႉဝႃႈ ၶဝ်လႆႈသိုဝ်ႉဢဝ် တီႈၵူၼ်းၵေႃႉလႂ်ၵေႃႉၼိုင်ႈသေ ၸင်ႇလႆႈမီးလွင်ႈ လႆႈၵႂႃႇယႃႉႁူဝ်ႉၼၼ်ႉ ၼႆပဵၼ်ဢၼ်လွင်ႈတႄႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၵေႃႈ တေဢဝ်လွၵ်းလၢႆးသေဢုပ်ႇၵၼ် ၵွပ်ႈပိူဝ်ႈဝႃႈ ၸဝ်ႈၶွင်ပွႆးယုင်ႈ ႁိုဝ် ႁူင်းသိုဝ်ႉၶဝ်ႈၵၢပ်ႇၼၼ်ႉၵေႃႈ လႆႈသိုဝ်ႉဢဝ်တီႈၵူၼ်းသိုၵ်းၵဝ်ႇၵေႃႉၼိုင်ႈၼႆၶႃႈၼေႃႈ။ မိူဝ်ႈဢွၼ်တၢင်း ၽၢႆႇတၢင်းၼႂ်းၼႆႉ သိုၵ်းမၢၼ်ႈလႆႈဢၢပ်ႈပၼ် တပ်ႉၸုမ်း 758 တူၺ်းထိုင်လႄႈ တေပဵၼ်ၼႃႈလိၼ် တပ်ႉၸုမ်း 758 သေ ၵမ်းလိုၼ်းသုတ်းမႃး သမ်ႉပဵၼ်ၵူၼ်းၼႂ်းတပ်ႉၸုမ်း 758 ဢၼ်ၵဝ်ႇၼၼ်ႉ ၶၢႆပၼ်ၸဝ်ႈပွႆးယုင်ႈ ႁိုဝ် ၸဝ်ႈႁူင်းၶဝ်ႈၵၢပ်ႇၼၼ်ႉႁေ ၸဝ်ႈသိူင်း ႁိုဝ် ဢမ်ႇၼၼ် လုၵ်ႈ သမ်ႉဢမ်ႇႁူႉသေ ၸင်ႇလႆႈမႃးယႃႉ ဢမ်ႇပႆႇလႆႈဢုပ်ႇဢူဝ်းတွင်ႈထၢမ်တူၺ်းလီလီသေ ၸင်ႇလႆႈမႃးယႃႉသေ ၸင်ႇလႆႈပဵၼ်ၶလိပ်ႉၶၢဝ်ႇဢွၵ်ႇမႃးၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈႁဝ်းပွင်ႇၸႂ်ၽိတ်းၼိူဝ်ၵၼ် ၸိူင်ႉၼႆ လူဝ်ႇလႆႈထၢမ်ၼႄဢုပ်ႇဢူဝ်းၵၼ်တႅတ်ႈတေႃးသေ ၸင်ႇႁဵတ်းၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶၢဝ်ႇၸၢႆးဝၼ်း ၼႂ်းဝၼ်း